ၵၢမ်ႇယိူင်ႈဢၢႆ မွၵ်ႇငူဝ်ႉၸိၼ်ႇဢိူဝ်ႈ ၼမ်ႉတိုင်ႇၽႂ်။ ၽိူဝ်ႇလွင်ႈတၢင်းႁၵ်ႉၸႂ် ပီႈသူၼႆႉ တေဝႆႉပဵၼ်လွင်ႈတၢင်း မႆႈမဝ်း မႆႈမဝ်း ယွင်ႈၸွမ်းၵွပ်ႈသူလဝ်ႈ။ ၼေႃႈ ပီႈတၵ်ႉၶႂ်ႈမီးသႄႈပိၵ်ႇဢွၼ်ႇ မိူၼ်ၼင်ႇၵႃၶွၼ်ႇၼူၵ်ႉပေႃး ပေႃးမေႃႈ သေႃႇၸွမ်းတူၼ်ႈပၢႆပဝ်ႇ။ ပီႈဝႃႈ လဝ်ႈၼေႃႈပီႈ လဝ်ႈၼေႃႈပီႈ သူတႅပ်းၼႅပ်းတဵတ်ႈ မီးတီႈႁိမ်းလႂ် မီးၸုမ်းမိူင်းလႂ်လႃႇၼႆၼေႃႈ။ ဢေႃႈ ၼွင်ႉဢိူၺ်း ႁၵ်ႉၵၼ်ယဝ်ႉ သူပႆႇလႆႈၵၼ်ၼႆ မၼ်းမႆႈၼႂ်းၸႂ်တၢၼ်ႇလႂ် ဢၼ်ဝႃႈၼၼ်ႉ ၼွင်ႉလီႁူႉထိုင်ယူႇၼေႃႈ။ ဢေႃႈ ၼွင်ႉဢိူၺ်း ပီႈမီးဝူတ်ႈၵေႃႈ ပီႈတေၶၢမ်ႇလႆႈ၊ ၼွင်ႉမီးၵၢမ်ႇၵေႃႈ ၼွင်ႉၸၢမ်ႇလႃႈပီႈ ၼွင်ႉၸၢမ်ႇလႃႈပီႈ။ သင်ပဵၼ်လႆႈတႄႉ ပီႈပေႃးၶႂ်ႈမီးပိၵ်ႇငၢႆး ၼင်ႇၼူၵ်ႉပေႃႈဢိူဝ်ႈသေ ႁွင်ႉႁႃဝႃႈ ၼွင်ႉဢိူၺ်း ၼွင်ႉဢိူၺ်း သူပၢႆႈပႅတ်ႉႁဝ်း မီးတီႈလႂ်လႃႇၼေႃႈ။ ၼွင်ႉဢိူၺ်း ၼွင်ႉလႆႈငိၼ်းၶေႃႈၵႂၢမ်းပီႈႁႃႉ၊ ၸိုင်ၼွင်ႉယိူၼ်ႉၸႂ်ယိူၼ်ႉၶေႃးသေ လၢတ်ႈဝႃႈ ၶႃႈၼွင်ႉမီးၼႆဢေႃႈ ဝႃႈၼႆ တွပ်ႇၶဝ်ႈမႃး ႁႂ်ႈပီႈပေႃးလႆႈၵတ်းယဵၼ်ၸႂ်လႃႇၼေႃႈ။ ၼွင်ႉဢိူၺ်း ၶူဝ်မိူဝ်ႈပီႈၵိၼ်ၵေႃႈ ၸႂ်သုၵ်ႉ၊ ၶူဝ်မိူဝ်ႈပီႈလုၵ်ႉၵေႃႈ ၸႂ်ဢမ်ႇၶႃႈ၊ ၶူဝ်မိူဝ်ႈတေၵႂႃႇ ဢမ်ႇၸၢင်ႈတေယၢင်ႈလႆႈ၊ ၶူဝ်ပဵၼ်လွင်ႈတၢင်းမႆႈၸွမ်းၼွင်ႉယူႇတႃႇသေႇ။ တၢင်းမႆႈပီႈၼႆႉ ၽႂ်တေမႃးႁဵတ်းၼင်ႇၼမ်ႉၵတ်းဢွၼ်ႇသေ ၽုတ်းပၼ်ႁႂ်ႈၵတ်းယဵၼ်ၸႂ်လႃႇ ၼွင်ႉႁၵ်ႉပီႈ။ ၼွင်ႉဢိူၺ်း ၼွင်ႉယိူၼ်ႉၸႂ်ယိူၼ်ႉၶေႃး လၢတ်ႈယွၼ်းၼႅင်ႇ သဵင်ၼွင်ႉယိင်း ပီႈမီးၼႆႉ မီးၼႆႉ ပၼ်ႁႂ်ႈၸၢႆးလႆႈၵတ်းၸႂ်လူးႁၵ်ႉဢိူၺ်း။ ၽႂ်လွင်ႈတၢင်းမႆႈၸႂ် ပီႈသူၼႆႉ ၽႂ်ႁၢမ်ႈၸီႉၵေႃႈၼေႃႈ တေႃႈယင်း မဝ်ႇမီးတီႈႁၢႆဝၢႆး ႁၵ်ႉဢိူဝ်ႈႁၢႆဝၢႆး။ ၼေႃႈ မိူဝ်ႈၵိၼ်ၵေႃႈ ၸႂ်ပီႈၸၢႆးသုၵ်း၊ မိူဝ်ႈလုၵ်ႉဢမ်ႇသႃႇ တေၵႂႃႇၵေႃႈဢမ်ႇၸၢင်ႈ ယၢင်ႈၵႂႃႇၵေႃႈ မဝ်ႇလႆႈ ပဵၼ်လွင်ႈတၢင်းမႆႈၽႆး လုၵ်ႉၶုမ်ယူႇၵၢင်ၵႄႈဢူၵ်းၸၢႆး။ တၢႆငရၢႆးလႃႈ တၢႆငရၢႆးလႃႈ ၸၢႆးၼႆႉ မီးဝူတ်ႈသင် ပဵၼ်ၼၼ်ႉ ပဵၼ်ၼၼ်ႉ လႆႈၵတ်းၸႂ်လႃႈ ႁၵ်ႉဢိူၺ်းၼေႃႈ။ ဢေႃႈၶႃႈ ပီႈၼႆႉ ႁၢင်ႈလီတႄႉ ႁၼ်တေႃႇပႂ်ႉထွမ်ႇပီႈၵမ်းၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လႄႈ ၶဵဝ် ပိူၼ်ႈပေႃးယွင်ႈ ၸႂ်ၼွႆႉ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈလႄႈ။ မေႃသင်ဝၼ်းၼိူဝ် မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်တေဝႃႈၼွႆႉယွႆႈ ၵဝ်မႄႈၽိူၼ်။ လိူဝ်တီႈ ပေႃးလူင်မေႃယွင်ႈဢၼ်လၢတ်ႈၵႂၢမ်းမႃး ၵိုင်ႇၶုၼ်ၸၢႆး ၶႃႈၶုၼ်ၸၢႆး။ မေႃၸၢင်ႈသွၼ်ဢၢၼ်ႇလၢႆတၢၼ်ႇပိင်ႇၺႃႇ ၽႃႇသႃႇပုၼ်ႈၶိူဝ်း ၸိူဝ်းဢမ်ႇပၼ်ဝႆႉ။ ၸႂ်တိုၵ်ႉသွင်ႇၼွင်ႇဢဝ်ၶုပ်ႉမိုဝ်း မိုတ်ႈၵိုဝ်းၵႂႃႇမိူဝ်းၼႃႈၶဝ်ႈၵႆ မိူဝ်းၼႃႈၶဝ်ႈၵႆၼၼ်ႉၼႄႇၼေႃႈ။ ဢၼ်ၼၼ်ႉပႆႇမႅၼ်ႈၼႃႈတၢင်းလူဝ်ႇ ၶေႃၵဝ်ႇမႄႈတႆး ႁူမ်ႈဝႆႉတၢင်း ႁဵတ်းၼႄႁႂ်ႈၼႃႈၵူႈဝၼ်းသၢႆ။ ၸႂ်ပီမႂ်ႇဝႆႉၸႂ်ၶႆႈၵဝ် ႁႂ်ႈႁဝ်းလွတ်ႈႁၢမ်ႈမႃး ပဝ်ႇပျေႃႇၽၢင် ၶႃႈပျေႃႇၽၢင်။ ယႃႇပေၵဝ်ပွႆႇယွႆႈၼုမ်ႇယုမ်ႇယႂ်ႇ ၸႂ်မၢင်ဢၢင်ႈၵိူဝ်း ပိူၼ်ႈၽိတ်းမွင်သၢႆတၢင်း။ ၼၢင်းဝႆႉၸႂ်ဝႆႉၶေႃး ႁႂ်ႈပေႃးတေႃႇ သူလႄႈႁဝ်းထဝ်ႈၵိုၵ်းၵၼ် သူလႄႈႁဝ်းထဝ်ႈၵိုၵ်းၵၼ်ၼေႃႈၼႆၼႄႇ။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်လွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်ႇ ယၢမ်းလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈၸူဝ်းၵၼ် သိုပ်ႇသၢၼ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်းတေႃႇထိုင်ပၢႆသေၵမ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူၼ်ၼင်ႇၶမ်ႈၶိုၼ်းလိူၼ်လႅင်း ၸိူဝ်းငၢႆး ၸၢႆးၸွင်ႇတေဝၼ်းၶိုၼ်းၶႆႈၸႂ်။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ တီႈၶဝ်ႈၼႃႇလီႇၵွင်မွင်းယၢမ်းမဵတ်ႉမႃးၵေႃႈ လႆႈယိၼ်းၼမ်ၵႂၢမ်းတႆးပၢၼ်ၵဝ်ႇ မူႇမုၵ်ႉၸုမ်းၶွင် ပေႃႈထဝ်ႈလွၼ်ႉမွၼ်း ၸၢႆးလွၼ်ႉမွၼ်း တၢင်းယိင်းလႄႈၸၢႆး ၸၢႆးလႄႈယိင်း ႁွင်ႉဝွၵ်းဝၢၵ်ႇၵၼ်ဝႆႉ ပီႈၼွင်ႉႁဝ်းၶႃႈ။ တီႈငဝ်းၶဝ်ႈၼႃႇလီႇၵွင်မွင်းယၢမ်းမဵတ်ႉ ၼမ်ၵႂၢမ်းပုၵ်ႈတီႈၼိုင်ႈ လႆႈလွမ်မုၼ်တူၼ်ၸႂ်ပၼ် ၽူႈၶႅၼ်ႇၽူႈလူင်ႉလႅၼ်ႇ လူဝ်ႇလူဝ်ႇလူဝ်ႇ လႆႈယိၼ်းသဵင်ၼမ်ၵႂၢမ်းၼႆႉ မိူဝ်ႈလႂ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်ယူႇတႃႇသေႇ။ ပဵၼ်သဵင်ၼမ်ၵႂၢမ်းၶွင်ၼၢင်းၼၢင်း ၸိုဝ်ႈၵႂၢမ်းဝႃႈ ၶမ်ႈၶိုၼ်းလိူၼ်လႅင်း ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်လိူၼ် 4 မႂ်ႇၶိုၼ်ႈ 15 ၶမ်ႈ ပေႉၵူႈၸဵင်ႇၼႃႈမိူင်း မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ယဝ်ႉၵေႃႈ လိူၼ်မူၼ်း 4 တေမူၼ်းၶိုၼ်ႈမႂ်ႇ 15 ၶမ်ႈ လိူၼ် 4 မူၼ်းတေတဵမ်ႁူၺ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းၼေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းႁူင်းပွႆႇသဵင် FM ၶႃႈ။ တၢင်းဢွမ်လူမ်း တၢင်းရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipanko.com ဢၼ်ၼၼ်ႉပဵၼ်ၽႃႇသႃႇထႆး ပီႈၼွင်ႉႁဝ်းၶႃႈ ပဵၼ်လိၵ်ႈထႆးၼေႃႈ ၸေႇတီႇပၢၼ်ၵဝ်ႇ ၸမ်ႈတႂ်ႈ ယဝ်ႉၵေႃႈ com ပဵၼ်ၽႃႇသႃႇဢင်းၵိတ်ႉၶႃႈ။ ႁူမ်ၸူမ်းႁပ်ႉတွၼ်ႈ ၸွမ်းတီႈလႆႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလီဝူၺ်ႇလီၸင်းလီၸၢၼ်ႈ တေဢမ်ႇလႆႈလီမိူဝ်ႇလီၸင်း တေႃႇၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပူႇႁဝ်းၼၢႆးႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပိူၼ်ႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် တႃႇဝုၼ်ႇပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ဢယေးယႂ်ႇၼၼ်ႉၵေႃႈ လွင်ႈၽႃႇသႃႇ ဢမ်ႇဝႃႈၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ တေပဵၼ်တၢင်းယဵၼ်ငႄႈၵေႃႈယဝ်ႉ ၽႃႇသႃႇလွင်ႈတူဝ်တႅမ်ႈ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇၵေႃႈယဝ်ႉ ၸွႆႈၵၼ်လဵပ်ႈႁဵၼ်းႁူႉသေလႄႈ သိုပ်ႇသၢၼ်တိုဝ်းၵမ်ၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ၶႃႈႁဝ်းပေႃႈၸေႇတီႇပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၵႅၼ်ပွင်မိုဝ်း ယွမ်းမိုဝ်းၶိုဝ်းတၢင်ႇ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်း လႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၵ်ႉၼပ်ႉ 16 ၸၢတ်ႈလွတ်ႈ ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃးသေလႄႈ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်ဝၢၼ်းဝႆႉ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶႅၼ်းတေႃႈ လႆႈမျႃႉလႆႈထွၵ်ႇမျွၵ်ႉပၼ် ၸိူဝ်ႉၸႃႉႁဝ်းၶႃႈ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ဝၼ်းမိူဝ်ႈလႂ် လႆႈဢဝ်ၾႆးၸပ်းတဵၼ်းၼႆႉ တႆႈၼႆၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ယဝ်ႉၵေႃႈ ၸိူဝ်ႉၸႃႉလႆႈၵႂႃႇ ပူႇၸေႃႇမႃးဝႆႉ တႃႇတီႈတေၾႆးၸပ်းတဵၼ်းတႆႈ ၼႂ်းဝၼ်းလိူၼ်မူၼ်းတဵမ်ႁူၺ်ႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ဝၼ်းမိူဝ်ႈႁိုဝ်းၼႆႉၼႆၵေႃႈ ၶႅၼ်းတေႃႈ တေဢဝ်ၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်း တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃးတႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈယဝ်ႉၼႆၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃႇလႆႈႁူပ်ႉထူပ်းထိုၵ်ႇယဝ်ႉ ႁႂ်ႈလႆႈၸၢမ်းၸေႈၸိမ် တၢင်းယူႇလီမၢၵ်ႈမီး သၼ်ႇတႃႇၵၢင်ၸႂ် တီႈႁဝ်းပၢတ်ႈထၼႃႇၼၼ်ႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၼၼ်ႉတႄႉ ႁဝ်းၶႃႈမႃးႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 4 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းသိူဝ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 4 ဢမ်ႇဝႃႈ 4 မႂ်ႇ 4 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ ၼႂ်းလိူၼ် 4 မႂ်ႇ 4 လွင်ႈ ဢမ်ႇလႄႇၵၼ်တေၸႃႉ ႁဵတ်းႁႅင်းႁူပ်ႉထူပ်း တႃဝုၼ်ပုၼ်ႈၽွၼ်း တီႈမၼ်းပဵၼ်မင်ႇၵလႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်းမၼ်ႈၵိုမ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တေၸႃႉ ႁဵတ်းႁႅင်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပေႃးပဵၼ်လိူၼ် 4 ၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ။ ၵွပ်ႈပိူဝ်ႈမိူဝ်ႈၼႆႉ တၢင်းႁိူဝ်ႈႁိူင်းပိူင်းသႂ် ၽႃႈတီႈသႅင်ၶိတ်ႉ တူၵ်းသႂ်ႇၼၢင်းပၢတ်ႇႁႃႈ ၶႅမ်ႉလီၼႃႇၶႃႈ။ တႃဝုၼ်ပုၼ်ႈၽွၼ်း ပဵၼ်မင်ႇၵလႃႇ ပၢႆပေႃး ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႇ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတႃဝုၼ်ပုၼ်ႈၽွၼ်း တေၸွမ်းထွင်ႇထၢမ်ဢဝ်ငိုၼ်းၶမ်း ပိတ်ႉၸေးတေၸႃႉ ပွႆႇၵူႈပွႆႇႁိမ် ဝၼ်းမိူဝ်ႈၼႆႉ ၶႅမ်ႉလီၼႃႇ။ ပၢင်းဢဝ်လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းပႃး ပဵၼ်ပုၼ်ႈၽွၼ်းလီၶႃႈ။ တၢင်းတိမ်ႇလီ ၶိတ်ႉတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ဝၼ်းမိူဝ်ႈၼႆႉ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ပဵတ်ႈၶႃႈ ဢမ်ႇလီတေၸႃႉ သိုဝ်ႉပဵတ်ႈမႃးလဵင်ႉ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၼၼ်ႉ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း သိုဝ်ႉငိုၼ်းၶမ်းပိတ်ႉၸေး လူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး လူဝ်ႇလူဝ်ႇ မိူဝ်ႈၼႆႉၶႅမ်ႉၼႃႇ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉလီၼႃႇ တေၸႃႉသႂ်ႇၽုၼ်ႇသႂ်ႇပုၺ်ၵေႃႈ ၶႅမ်ႉလီၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်ႇပႃး 16 လႅမ်ႈ။ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ထႆႇထုၼ်ဢဝ်ၸၢင်ႉၵႅဝ်ႈမႃးႁူင်း ပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းႁူဝ်ၸပ်းမွၼ် တေၼႃႈႁိူၼ်းတႃယေးလႆႈ ဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ မိူဝ်ႈၼႆႉ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းၵေႃႈ လႆႈလီၼႃႇ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈလႆႈတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းႁွၼ်တၢင်းသုတ်း ဝၼ်းမိူဝ်ႈၼႆႉယဝ်ႉ။ မိူဝ်းၼႃႈ တၢင်းယူႇလီမၢၵ်ႈမီး တေၸွမ်းမႃး ပဵၼ်ပၢၵ်ႇတူပ်ႉႁဵင်တူပ်ႉ ၸူမ်းသိူဝ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး တေလႆႈတေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၵၼ် ပဵၼ်ဝၼ်းဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉႁဝ်းၶႃႈ ယူႇထၢင်ႇသဝ်း ယူႇၼႂ်းဝဵင်းၵဵင်းမႆႇ လႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တႃဝုၼ်ပုၼ်ႈၽွၼ်း တေပၢင်းၶိုၼ်ႈၵူဝ်းၵွႆႇ တေၽႆးၸပ်းတဵၼ်းတႆႈ ၼႂ်းလိူၼ် 4 မူၼ်းတဵမ်ႁူၺ်ႇ တၼင်းၼူၺ်ႇ ဝၼ်းတိတ်ႉ တီႈ 24 ဝၼ်းမိူဝ်ႈႁိုဝ်းၼႆႉ ဢဝ်ၵူဝ်းၵွႆႇဝႆႉတီႈၶဵင်ႇၽြႃးၼေႃႈ တီႈၵဵဝ်ႇၸႃႇ ဝဵင်းၵဵင်းမႆႇ ပေႃးပဵၼ်ၼႂ်းဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၵျွင်းဝတ်ႉၽြႃးသိင် ဝဵင်းၵဵင်းမႆႇ တေယူႇၽၢႆႇတၢင်းတူၵ်းမႄႈၼမ်ႉပိง ဝဵင်းၵဵင်းမႆႇ တေမီးမႄႈၼမ်ႉပိงၶႅၼ်ႈယူႇတၢင်းၵၢင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼၼ်ႉတႄႉ တေယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉ တေယူႇၽၢႆႇဢွၵ်ႇမႄႈၼမ်ႉပိงၼေႃႈ။ တေမီးလေႃႉမႃႉ ၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထိဝၼ်းထ ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းၶႃႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်းၶွင်ပေႃႈၼွႆႉပၼ် ယူႇဝၢၼ်ႈႁိမ်းဝၢင်းပႃႇလႅတ်ႇ ယူႇၽၢႆႇတႂ်ႈၽၢႆႇၸၢၼ်း တၢင်းၸၢၼ်းတၢင်းတႂ်ႈ ၶွင်ၵျွင်းပႃႇလႅတ်ႇၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ် တီႈဝၢၼ်ႈႁိမ်းဝၢင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇႁွတ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသီႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈၸႅမ်ႇ ၸိူဝ်းၸႃႉ ယူႇတၢင်းမႄႈလႃႈၼွႆႉ မႄႈၼႃးၸွၼ် ၸႃႉၸိူဝ်းၼႆႉၵေႃႈ ၵႂႃႇပုၵ်ႉၸေႃႇလႆႈတီႈမႄႈၸႅမ်ႇၼေႃႈ တီႈသႅင်ႁိူၼ်းၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇ မႄႈလဵင်ႉတၢင်းမႄႈလိမ်း ပေႃႈလဵင်ႉတၢင်းမႄႈတႅင် တေလႆႈတွင်ႈထၢမ်ဝႃႈ ၵူၼ်းဝၼ်းသွၵ်ႉၵျႃႇ တေလႆႈဝႄႈသီႁင်လၢႆလၢႆ ပေႃႈၸေးလေး သီၶူဝ်းၼုင်ႈၶူဝ်းဝႆႉ ႁဵတ်းႁၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉႁဝ်း တီႈတေႁွမ်ငိုၼ်းၶမ်း ပီႈၸေးႁဝ်းဝႆႉၼမ်လိူင်ႇလႆႈ ၵႂႃႇဝၼ်းတၢင်းမိူဝ်းၼႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉၵမ်ၼပ်ႉယမ် တိုဝ်းၵမ်ၵၼ်မႃး ႁူဝ်ပွင်ပီပဵၼ်လၢႆပၢၵ်ႇ လၢႆႁဵင်ပီမိူင်းၵူၼ်းယဝ်ႉ။ လွင်ႈၵျၢင်ႉၵမ်လွင်ႈသီ ဝၼ်းလီဝၼ်းထုၼ်း ၸႃႉၸိူဝ်းၼႆႉ ဢမ်ႇၸႂ်ႈလႆႈဝႃႈ မီးၸိူဝ်ႉၶိူဝ်းတႆးႁဝ်းမဵဝ်းလဵဝ် ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈၵူၼ်းထႆးၵူၼ်းယူၼ်း ပီႈၼွင်ႉၵူၼ်းမိူင်း ပလွင်ပဢူဝ်း ပီႈၼွင်ႉၶႄႇၶၢင်ယၢင်းတႆးၵေႃႈယဝ်ႉ ပိူၼ်ႈၼပ်ႉယမ်ၵၼ်တင်းသဵင်ႈ ၵူၺ်းၼႃႇ မွင်မဵဝ်းမွင်လွင်ႈ မၼ်းၵေႃႈတေပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇ ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ၸူမ်းၼႃႇ ပေႃႈၸေးလေး မိူဝ်ႈလဵဝ် ဢမ်ႇလႆႈၵႂႃႇၶဝ်ႈၵႂႃႇၼႂ်းဝဵင်း ဢမ်ႇလႆႈၵႂႃႇၵႆ လႆႈၵႂႃႇပုၵ်ႉၸေႃႇတီႈမႄႈတႅင်ၼႆၶႃႈ။ မႄႈလိမ်းမႄႈတႅင်ၵေႃႈ ၵႂႃႇပုၵ်ႉၸေႃႇလႆႈတီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင်ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ တီႈမီးၾႆးလႅင်ၽႅမ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ်ၶႃႈ။ တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ၸႆးပရႃးၵၢၼ်မိူင်းၽၢင်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆးၼႃး တပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ သီတႅၼ်းလီ တီႈပိူၼ်ႈလႄႉၵၼ်ငိူင်ႉဝႄႈ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ပိူၼ်ႈလႄႉၵၼ်သုင်းသွင်ႇၸႂ်လႄႈ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ။ ပိူၼ်ႈလႄႉၵၼ်ငိူင်ႉဝႄႈ သီၵမ်ႇ သီၵမ်ႇထဝ်ႈ သီမူၼ်ႇထဝ်ႈမူၼ်ႇၼုမ်ႇ သၢမ်သီၼႆႉ လႄႉၵၼ်ငိူင်ႉဝႄႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း တီႈႁွမ်ပွင်ၼမ်လိူင်ႇလႆႈ တၢင်းယူႇလီမၢၵ်ႈမီး တေၸွမ်းမႃး။ ပိူၼ်ႈၵေႃႈ ၵဵဝ်ႇၸႃးသုင်းသွင်ႇၸႂ် ႁဵတ်းႁၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉပိုၼ်ႉ လႄႉၵၼ်သုင်းသွင်ႇၸႂ် သီလႅင် သီၶမ်း သီၶွင် သီသွမ်ႇထဝ်ႈသွမ်ႇၼုမ်ႇ။ ပေႃးႁဝ်းမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ႇၸႂ် သီၶဵဝ် သီလိူင် သီလမ် ၶွင်ၵူၼ်းဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈ။ ၵူၼ်းဝၼ်းသွၵ်ႉၵျႃႇ ၼၢမ်ႇၵၢမ်ႇဝႃႇသၼႃႇ ထိုၵ်ႈၵၼ်တင်းၵူၼ်းဝၼ်းဢၢင်ႇၵႃး ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃး ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇၼေႃႈ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပွင်ႇၸႂ်လီၶႃႈ။ ပိူၼ်ႈပုၵ်ႉၸေႃႇၵူဝ်းၵႆႇ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃး ဢူဝ်ႈ 5 ပီပၢႆယဝ်ႉ ပေႃႈၸေးလေး ၵႃးလႆႈၼိုင်ႈလမ်းၶႃႈ။ ၶမ်းၵေႃႈလႆႈႁွမ်သိမ်း မိူၼ်ၼင်ႇပိူၼ်ႈဢဝ်ၶႃႈ။ ႁိူၼ်းၵေႃႈဢမ်ႇလႆႈၸွၼ်ႈၵိၼ်ၸွၼ်ႈယူႇ ဢမ်ႇလႆႈၶၢတ်ႇဢဝ်ၶႃႈ။ ၸူမ်းၸွမ်းၶႃႈၼေႃႈ။ မိူဝ်ႈလဵဝ် ပိူၼ်ႈပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ မိူင်းငၢႆး ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်ႈၵဵင်ႈယိုၼ်ႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ တီႈၽႃႇသထုပ်ႇမိူင်းငၢႆးၵေႃႈဢမ်ႇၸႂ်ႈ၊ သႅင်ၶၢႆၶူဝ်းလူႇ တီႈၼၼ်ႈတီႈၼႆႈၵေႃႈဢမ်ႇၸႂ်ႈ၊ မီးတီႈလဵဝ်ၵူၺ်းၶႃႈ တီႈသႅင်ၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ သႅင်ပိူၼ်ႈယူႇႁိမ်း တီႈပိူၼ်ႈႁပ်ႉၵိၼ်ၸၢင်ႈမေး မေႃႇတေႃႇသင်ႇၶေႇၼၼ်ႉ တီႈၼၼ်ႈတီႈလဵဝ်ၼေႃႈ။ ယဝ်ႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ။ ၸပ်းတၢင်းလူင်ၼႆႉၵမ်းလဵဝ် ပုၵ်ႉၸေႃႇတီႈၼၼ်ႈ။ ပေႃးယူႇတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၼႆၵေႃႈ ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ။ ၶွပ်ႈၶုၼ်းမုၼ်တၢင်း သြႃႇသမႃး ၽူႈယႂ်ႇၵူၼ်းလူင် တၢင်းဝဵင်းႁႅင် ပဵင်းလူင် လၵ်းတႅင်ႇၶႃႈ။ ၽူႈၶႅၼ်ႇၽူႈလူင်ႉလႅၼ်ႇ ႁၼ်တၢင်းဢယေးယႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်း တေပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း လႆႈႁဵတ်းပွႆးသၢင်ႈလွင်းၵၼ်သေလႄႈ ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပီႈၼွင်ႉႁဝ်းၶႃႈ ၸွင်ႇၵွႆႈႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပိူၼ်ႈၵေႃႈလႆႈဢဝ်သၢင်ႈလွင်းၵၼ် တီႈၵျွင်းဝဵင်းဢိၼ်း ပီႈၼွင်ႉႁဝ်းၶႃႈ။ ၵျွင်းဝဵင်းဢိၼ်းၼႆႉ ဢူဝ်ႈ မိူဝ်ႈပူၼ်ႉမႃးပဵၼ်တိုၵ်းလိၵ်ႈၵူၺ်းၼႃႇ၊ မိူဝ်ႈလဵဝ်ၵေႃႈ တိုၵ်းလိၵ်ႈဢမ်ႇပေႃးၶႂ်ႈယႂ်ႇ ပဵၼ်ၼင်ႇၼႆၶႃႈၼေႃႈ။ ၸဝ်ႈသၢင်ႇၸဝ်ႈၸၢင်း ဢမ်ႇပေႃးၶႂ်ႈၼမ် ၵူၺ်းၼႃႇ ၵၢပ်ႈပၢၼ်ပူၼ်ႉမႃး မိူဝ်ႈၽွင်းယၢမ်း ၽူႈယႂ်ႇၵူၼ်းလူင် တီႈမီးတၢင်းမဵတ်ႉတႃႇတြႃး ဢုပ်ႉပိူင်ႇယူႇၼၼ်ႉ ဢမ်ႇပႆႇလႆႈၽႄပဵၼ်သွင်ၽၢၵ်ႇသွင်ၽၢႆႇၼႆၵေႃႈ ဢလူဝ်ႇလူဝ်ႇ ပၢင်ၵမ်ႉၵေႃႇဝႃႈ ဝဵင်းဢိၼ်းၼႆႉ ၵိုၼ်းထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပိူၼ်ႈၵေႃႈ ဢူဝ်ႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၼင်ႇႁိုဝ်သၢင်ႇလွင်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ။ ယဝ်ႉပၢႆ ပေႃးပိူၼ်ႈတေၵႂႃႇဢဝ်သၢင်ႇ ၶၢမ်ႇသၢင်ႇ ၼႂ်းဝၼ်းလိူၼ် 4 မူၼ်း တၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႆႉထႅင်ႈ။ ဢူဝ်ႈ ၸူမ်းၼႃႇ ၸူမ်းၼႃႇၼေႃႈ။ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵူႈၸဝ်ႈၵူႈပႃးၶႃႈ တီႈလႆႈၸွႆႈၵၼ် ၶိုင်ပွင်ပၢင်ပွႆး တႃႇတီႈတေဢဝ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ၶဝ်တေၶႅၼ်ႇတေလူင်ႉလႅၼ်ႇ မီးၺၢၼ်ႇ လႅတ်းသႅဝ်းၵႂႃႇ ဝၼ်းတႃႇမိူဝ်းၼႃႈၼေႃႈ ပီႈၼွင်ႉႁဝ်းၶႃႈ။ ပဵင်းလူင်လၵ်းတႅင်ႇၼႆႉ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼႆႉၶႃႈ။ ယဝ်ႉၵေႃႈ ၼႂ်းဝဵင်းဝဵင်းႁႅင် မုင်ႈပွၵ်ႉၵွင်းလူမ်း ပီႈၼွင်ႉတၢင်းသႅၼ်ႁႆ ၸႃႉၸိူဝ်းၼႆႉၼေႃႈ မႃးတီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃႈဝီႈ လွႆၸၢင်ႉ တၼင်းၼူၺ်ႇ ဝၼ်းတိတ်ႉ လိူၼ် 4 မူၼ်း တေၵႂႃႇပုၵ်ႉၸေႃႇပေႃႈၸေးလေး ၽႂ်ဢိတ်းၼိုင်ႈၶႃႈၼႃႈ ပီႈၼွင်ႉႁဝ်းၶႃႈ မွင်တီႈမွင်တၢင်း ယူႇယၢၼ်ၵႆၼႆၵေႃႈ ၵႂႃႇယဝ်ႉ တဵၼ်းလႆႈသုတ်းသဵင်ႈပႅတ်ႈ ဢမ်ႇတၼ်းလႆႈပုၵ်ႉၸေႃႇၵူဝ်းၵွႆႇ ဢေးလူးဢေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တၢင်းမႄႈသူၺ် ၵႂႃႇပုၵ်ႉၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ မိူဝ်ႈၽုၵ်ႈ ႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ တေလဵင်ႉၸဝ်ႈတီႈၸဝ်ႈတၢင်းလႆႈထႅင်ႈဝၼ်းလႂ် ပေႃႈၸေးလေး ယွၼ်းလိုဝ်ႈၵႅပ်ႈၼိုင်ႈ လွမ်မုၼ်တူၼ်ႈၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ပေႃႈၵူၼ်း ၸိူဝ်းၸႃႉပဵၼ်မၢဝ်ႇ ဢမ်ႇၶႂ်ႈၵႂႃႇၵေႃႈ တေလႆႈၵႂႃႇ၊ ဢမ်ႇၶႂ်ႈပၢႆႈၵေႃႈ တေလႆႈပၢႆႈ၊ ဢမ်ႇၶႂ်ႈတႅၵ်ႇယၢႆႈၵေႃႈ တၵ်းတေလႆႈတႅၵ်ႇယၢႆႈ ၵၢပ်ႈပၢၼ်ဝၢၼ်ႈမိူင်း သုၵ်ႉသၵ်ႉၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လႆႈယွၼ်းတုၵ်းယွၼ်းၼမ်ႉၵႂၢမ်း ပေႃႈထဝ်ႈသၢႆမၢဝ်း လၢဝ်လႅင်းလိူၼ်ဢွၼ်ႇ ၽၢၵ်ႇတွၼ်ႈထိုင် ၵေႃႉႁၵ်ႉၵေႃႉတမ်းၸႂ် တီႈလႆႈထွမ်ႇယိၼ်းယူႇၸွမ်းၵၼ်ၼေႃႈ။ မွင်ၵေႃႉၵေႃႈ ၶႂ်ႈယူႇၸွမ်းလုၵ်ႈၸွမ်းလၢင်းၵေႃႈ ဢမ်ႇလႆႈယူႇ၊ ၽူဝ်ၶႂ်ႈယူႇၸွမ်းမေး မေးၶႂ်ႈယူႇၸွမ်းၽူဝ်ၵေႃႈ ဢမ်ႇလႆႈယူႇ၊ လုၵ်ႈလၢင်းၶႂ်ႈယူႇပႃႈတႂ်ႈႁူမ်ႈငဝ်းပေႃႈမႄႈၵေႃႈ ပေႃးဢမ်ႇလႆႈယူႇ ၼႂ်းၵၢပ်ႈပၢၼ်မိူဝ်ႈလဵဝ် ၵွပ်ႈပိူဝ်ႈၵိလေႇသႃႇတၼ်ႇႁႃႇ ၶွင်ၵူၼ်းလူင် တီႈဢမ်ႇမီးတၢင်းမဵတ်ႉတႃႇတြႃး ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ပေႃးလႆႈတူၵ်းတၢင်းတုၵ်ႉၶယၢပ်ႇၵိၼ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလႆႈဝႃႈၽႂ်လႂ် ပီႈၼွင်ႉႁဝ်းၶႃႈၼေႃႈ။ တူၺ်းဢဝ်ၶႃႈလႃႈ ပီႈၼွင်ႉတႆး ဢမ်ႇၸႂ်ႈၵိၼ်ယိူဝ်ႈၵိၼ်ၽိူင်းၵၼ်ၼေႃႈ။ လွင်ႈမူၼ်ႈတွၼ်းၸႂ် ဝၼ်းသျႄးပၼ်ၼမ်ၼမ်ၵမ်းမႃး ႁူပ်ႉထူပ်းထိုၵ်ႇၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၶၢႆမီးယူႇတီႈၵႆ ႁႃငိုၼ်းၼႆႉပဵၼ်မႃးယၢပ်ႇ ႁဵတ်းလႆႈတႃႇတွင်းဢွၼ်ႁၢဝ်။ ၸႂ်ၸပ်းတိတ်းယူႇ ပီႈၼွင်ႉဝၼ်းလႆႈထူပ်းၵၼ် မႄႈဢွၼ်ႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇႁူဝ်ၸႂ်ဢွၼ်ပၼ် တီႈတၢင်းႁိူၼ်းလုၵ်ႈမေးဢွၼ်ၵဝ်ႇ ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႆႈၸႂ်ထိုင်ၼမ်ႉတႃလႆ။ လၢဝ်လႅင်လိူၼ်ဢွၵ်ႇ ပိူင်မႂ်းမိူဝ်းမွၵ်ႇၼႄပၼ် မႄႈဢွၼ်ၵဝ်ႁႃး ႁႂ်ႈမၼ်းငိၼ်းႁူႉထိုင်လူၼႃႈ။ ၽၢတ်ႇယၢၼ်ၵၼ်မႃး မိူဝ်ႈၽွင်းၸၢႆးမီးယူႇတီႈၵႆ ႁႃငိုၼ်းၼႆႉပဵၼ်မႃးယၢပ်ႇ ႁဵတ်းလႆႈတႃႇတွင်းဢွၼ်ႁၢဝ်။ ၸႂ်ၸပ်းတိတ်းယူႇ ပီႈၼွင်ႉဝၼ်းလႆႈထူပ်းၵၼ် မႄႈဢွၼ်ႁၢင်ႈလီ တၢင်းႁၵ်ႉပီႈယႂ်ႇ ၽၢၵ်ႇႁူဝ်ၸႂ်ဢွၼ်ပၼ် တီႈတၢင်းႁိူၼ်းလုၵ်ႈမေးဢွၼ်ၵဝ်ႇ ၸူဝ်ႈၶၢဝ်းၸၢႆးမီးမိူင်းၵႆ ၶႆႈၸႂ်ထိုင်ၼမ်ႉတႃလႆ ၶႆႈၸႂ်ထိုင်ၼမ်ႉတႃလႆ ၶႆႈၸႂ်ထိုင်ၼမ်ႉတႃလႆ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇ ၶွပ်ႈၶုၼ်းမုၼ်တၢင်း ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး တီႈလႆႈသျႄးပၼ်ပႃး ၵူႈတီႈၵူႈတၢင်းၼေႃႈ သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ဢမ်ႇဝႃႈသျႄးပၼ်တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ ထွမ်ႇငိၼ်းယူႇတၢင်းလႅင်း FM ႁူင်းပွႆႇသဵင် ရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၵေႃႈယဝ်ႉ ၼႃႈၾဵတ်ႉပုၵ်ႉ တႆးထႆး 198 ၵေႃႈယဝ်ႉ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်းၽႄ သျႄးပၼ်ၼမ်ၼမ်သေလႄႈ ႁဝ်းၶႃႈယွၼ်းတၢင်းမဵတ်ႉတႃႇ မင်ႇၵလႃႇပၼ် ၵူႈၸဝ်ႈၵူႈပႃး လုၵ်ႈလၢၼ်ပီႈၼွင်ႉတႆး ၸဵမ်မိူၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈၵူၼ်းယူႇ ဢမ်ႇဝႃႈၵူၼ်းပၢႆႈၵေႃႈယဝ်ႉၼေႃႈ ဢဵၼ်ႁႅင်းၸႂ်ပိင်ႇၺႃႇၺၢၼ်ႇၵၼ်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ ယႃႇပေပၢႆႈပႅတ်ႈလုၵ်ႈပႅတ်ႈလၢင်းၶႃႈ။ ယႃႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈၽၢၼ်မႄႈ လႆႈၽၢၼ်ပေႃႈမႄႈမိူင်းတႆး ပေႃႈမႄႈမိူင်းတႆး ယႃႇပေလႆႈၽၢၼ်လုၵ်ႈၽၢၼ်လၢၼ်သေၵမ်းၶႃႈ။ ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်သေလႄႈ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ႇၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇၼိူဝ်ၵမ်ႇၽႃႇ ႁႂ်ႈလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇ ၸဝ်ႈပႃႈ ၸွင်ႇပႃႈဢူႇလႆး ၽုၺ်ႇႁိူၼ်းၶႃႈ။ ဢူဝ်း ၼၼ်ႉပိူၼ်ႈၵႂႃႇတၢင်းလႂ်ႁေဝၼ်းၼေႃႈ ပီႈၼွင်ႉႁဝ်းၶႃႈ။ မႄႈပႃႈဢူႇလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶႃႈ။ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ တၢင်းလၢၼ်ႇသွင်ၼေႃႈ။ ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇၼၼ်ႉ ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇဢမ်ႇၸႂ်ႈပဵၼ်ၵၢၼ်ၵႃႉၵၢၼ်ၶၢႆ ၶွင်တႄႉတႄႉ မီးတီႈႁိူၼ်းပႃႈဢူႇလႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇတၢင်းမႄႈၸၼ်ႉ ႁူၺ်ႈၶႆႇ သၼ်ၵွင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မီးႁႂ်ႈပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး တီႈၵႂႃႇၵၢတ်ႇၵႂႃႇၵျႃႉၵၼ်ၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ တီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မႄႈလဵင်ႉၵဵင်းႁၢႆး ပေႃႈလဵင်ႉတင်းသီႇပေႃႉ ၵျွၵ်ႉမႄး ၽူဝ်လႄႈမေး မေးလႄႈၽူဝ် မႃးယူႇမိူင်းၵွၵ်ႇယဝ်ႉလူးၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တေသိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ်ၶႃႈ မိူဝ်ႈၼႆႉၵေႃႈ ဢွၵ်ႇတၢင်းၼမ်ၶႃႈ။ မီးဝၼ်းမိူဝ်ႈၼႆႉၼေႃႈ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် ထီႉ 23 ဝၼ်းမိူဝ်ႈၽုၵ်ႈ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းလိူၼ်မူၼ်းတဵမ်ႁူၺ်ႇ ဝၼ်းတိတ်ႉ ထီႉ 24 ၼႆႉၶႃႈ ၶႅမ်ႉလီၼႃႇ လိူၼ်သီႇမူၼ်း သိုဝ်ႉလႆႈ။ ပေႃးဢမ်ႇတၼ်းၼႆၵေႃႈ ပိူၼ်ႈပိၵ်ႉသႅင်ႇၼႆၵေႃႈ ဝၼ်းတၼင်းလႃႇ ဝၼ်းၸၼ် ထီႉ 25 လိူၼ်သီႇလွင်ႈ 1 ၶမ်ႈၼၼ်ႉၵေႃႈ သိုဝ်ႉလႆႈ တႃႇသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇတီႈလႆႈသပ်းလႅင်းၼႄပၼ်ဝႃႈ ၼႂ်းၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၼႆႉ ႁဝ်းတေသိုဝ်ႉလူတ်ႉလႃးၵႃးၶီႇၼႄႇ ထူင်ပႅၵ်ႉတိူၵ်ႈပႅၵ်ႉ တေႁဵတ်းႁၢင်ႈႁဵတ်းၽၢင်ႁဝ်း ၼႂ်းလုၵ်ႈဝၼ်းၼၼ်ႉလုၵ်ႈဝၼ်းၼႆႉ ၼင်ႇတီႈလႆႈသပ်းလႅင်းပၼ် ၵူႈမိူဝ်ႈၵူႈဝၼ်း။ ဢမ်ႇပွင်ႇၸႅင်ႈလႅင်းလီၵေႃႈ ပႂ်ႉထႃႈထွမ်ႇငိၼ်း ၵူႈမိူဝ်ႈၵူႈဝၼ်း သျႄးပၼ် ၵူႈမိူဝ်ႈၵူႈဝၼ်းၶႃႈ။ မိူၼ်ၼင်ႇ ပီႈၼွင်ႉဝဵင်းလမ်းပၢင်းၼႆႉ ပိူၼ်ႈတေၵႂႃႇပုၵ်ႈၸေႃႇၵၼ် ဝၼ်းလိူၼ်မူၼ်း တေမႃးတႆႇၵၢင်ၶမ်ႈၵၼ်ၼေႃႈ။ ၵႂႃႇပုၵ်ႈၸေႃႇတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇၵၼ်တၢင်းၼႃႈႁူင်းႁဵၼ်းႁူၵ်းၼိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈ ၼိုင်ႈတီႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်းၼႆႉ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ် တီႈပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ်သႂ် မၵ်းမၼ်ႈမၼ်ႈၵိုမ်းယူႇတႃႇသေႇ။ ပိူၼ်ႈလႆႈတီႈတင်ႈၵေႃႇတင်ႈပုၵ်းတင်ႈယဝ်ႉ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈႁူပ်ႉထူပ်းထိုင်ၺႃးၼႃႈၵၢၼ်တီႈလီ ၽူဝ်တီႈလီ မေးတီႈလီ ပေႃႈမႄႈလုၵ်ႈလီတေႃႇၵၼ် တၢင်းႁၵ်ႉတၢင်းပႅင်း မီးဢၢႆႁွမ်ဢၢႆႁၢမ် မီးဢၢႆႁွမ်ဢၢႆႁိုၼ်း ပၢႆဢမ်ႇပေႃးဢမ်ႇလႆႈ လိုမ်းပေႃႈလိုမ်းမႄႈ ႁႃၽွင်းယၢမ်းလႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း တေႃႇပေႃႈမႄႈ ၵွပ်ႈပိူဝ်ႈႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈသေလႄႈ ပၢၼ်ပဵၼ်ၵူၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ ဢမ်ႇလႆႈႁႃတႃႇၵိၼ်တႃႇႁႃတႃႇဢိုပ်းတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ။ ပိူၼ်ႈမီးၶမ်း ႁဝ်းမီးၶမ်း၊ ပိူၼ်ႈမီးလေႃႉ ႁဝ်းမီးလေႃႉ၊ ပိူၼ်ႈမီးၵႃးလၢႆလမ်း ႁဝ်းမီးၵႃးလၢႆလမ်း၊ ယုၵ်ႉတိၼ်တမ်းၵႂႃႇတူၵ်းဝၢၼ်ႈလႂ်မိူင်းလႂ် ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းၼႂ်းပၢၼ်ၵူၼ်းၵေႃႈ လႆႈသၢင်ႈပႃႇရမီႇဝႆႉလူး။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးတင်းၽူဝ်တင်းမေး ပိူၼ်ႈၵေႃႈ တွႆႇဢဝ်မိုဝ်းၵၼ် လႆႈပွင်ၵၢၼ်လီ ၵွင်းမူးၵုသူဝ်ႇ ယူႇၸွမ်းၵၼ် ၸႂ်ႈလႄႈဝႃႈ ယူႇမိူဝ်ႈၼႆႉမိူဝ်ႈၽုၵ်ႈလူး။ တႅပ်းတတ်းၸႂ်ၵၼ် ပဵၼ်ၽူဝ်ပဵၼ်မေး ၼင်ႇႁိုဝ် ၵုသူဝ်ႇၽွၼ်းလီႁဝ်း တေဢမ်ႇဝဝ်း တေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ဢၼ်ဝႃႈၼၼ်ႉ ပိူၼ်ႈပွင်ၵၢၼ်လီ ၵွင်းမူးၵုသူဝ်ႇ ၸွမ်းၵၼ်ၶႃႈ။ ယိင်းလႄႈၸၢႆး ၸၢႆးလႄႈယိင်း ဢမ်ႇၸႂ်ႈလႄႈဝႃႈ ၽူဝ်တေၵႂႃႇလႄႇလဝ်ႈ မေးတေၵႂႃႇၵျွင်း၊ ၽူဝ်တေၵႂႃႇၵျွင်း မေးတေၵႂႃႇလႄႇ သႅင်ႇသုရႃႇၼမ်ႉမဝ်း။ ပေႃးမၼ်းပဵၼ်ၼင်ႇၼၼ်တႄႉ ၵမ်းၵေႃႈလႆႈပဵၼ်ႁၢင်ႈဝႃႈ ၵမ်းၵေႃႈလႆႈပဵၼ်မၢႆဝႃႈ ၵမ်းၵေႃႈလႆႈတႅၵ်ႇယၢႆႈၵၼ်ဢေႃႈၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းၶႃႈ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢၼ်လႂ်လီမၢၵ်ႈမီး ၵေႃႈလူဝ်ႇၵႅမ်ႇမႃးၶတ်းၸႂ်ၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ဝၼ်းလိူၼ်သီႇမူၼ်း တေမႃးတႆႈၵၢင်ၶမ်ႈၵၼ်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်။ ပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ပေႃးယူႇတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈလဵဝ်ၼေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃႇ ယဝ်ႉၵေႃႈ ဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ယွၼ်းလွမ်ႉမူၼ်ႈၸူၼ်ၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတၢင်းမိူင်းၽၢင် တုၵ်းယွၼ်းၵၼ်မႃး ၼမ်ႉၵႂၢမ်းၼၢင်းၼၢင်း ႁူႉထိုင်သေလႄႈ ပွၵ်ႈမႃးလႄႈ ပွၵ်ႈၶုၵ်းၸႂ်လႆႈ ၶႆႈၸႂ်ထိုင်ၼေႃႈ ၸိူဝ်းၸႃႉ ပိူၼ်ႈမီးၵေႃႉႁၵ်ႉၼႄႇ ပိူၼ်ႈမီးၽူဝ်ၼႄႇ ၵေႃႉတီႈပဵၼ်ၽူဝ် ၵႅမ်မႃးၶတ်းၸႂ် ၵေႃႈပိူဝ်ႈတေၵႂႃႇႁႃငိုၼ်းႁႃၶမ်း တႃႇတီႈတေမႃး ႁဵတ်းႁၢင်ႈသၢင်ႈပွင်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ။ လႆႈထွမ်ႇလႆႈယိၼ်းၵေႃႈ ယႃႇပေလိုမ်းပၼ်ႁႅင်းၸႂ်တေႃႇၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႇၶုၼ်မုၼ်တၢင်းယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမိူင်းတႆး ပီႈၼွင်ႉပုင်ႇပႃႇၶႅမ် ပီႈၼွင်ႉလၢင်းၶိူဝ်း တွင်ႈထၢမ် လိူၼ်သီႇမူၼ်းပီၼႆႉ ၸွင်ႇမၼ်းသိုဝ်ႈၵၼ်တင်းမိူင်းတႆးမိူင်းထႆး။ ဢူဝ်း ဝၼ်းလဵဝ်လိူၼ်လဵဝ် ၶိင်ႇလဵဝ်ၵၼ်ၶႃႈ လိူၼ်မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ လွင်ႈၼႃႇလီႇၼၼ်ႉ မိူင်းထႆးလႄႈမိူင်းတႆး မၼ်းတေပိူင်ႈၵၼ် 30 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမိူင်းတႆးၵေႃႈ တႆႈၵၼ်လိူၼ်သီႇမူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၼႆႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီ။ ႁဝ်းပွင်ႇၸႂ်ၵေႃႉလဵဝ်ဝႃႈ ပၢၼ်ပဵၼ်ၵူၼ်းၵဝ်ၼေႃႈ ၼၢမ်ႇၵၢမ်ႇၵျူဝ်းၸတႃႇ ဝႃႇသၼႃႇၵဝ် ပေႃးဢမ်ႇမိူၼ်ပိူၼ်ႈၼေႃႈ။ တူၺ်းလူးၼွင်ႉၵဝ် ပေႃးလႆႈမၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ၊ တူၺ်းလူးပီႈဢၢႆႈပီႈၼၢင်းၵဝ် တူၺ်းလူးပိူၼ်ႈႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၼႃႈႁိူၼ်းပိူၼ်ႈၵေႃႈၶိုၼ်ႈယႂ်ႇ၊ ငိုၼ်းၶမ်းပိတ်ႉၸေးပိူၼ်ႈ ငိုၼ်းၶမ်းပိတ်ႉၸေးပိူၼ်ႈၵေႃႈၼမ်လိူင်ႇ ပိူၼ်ႈတိူင်ႇၵၢဝ်ႇ သူးတွင်းတိူင်ႇႁူမ်ႈႁွမ်းပွင်ၵၼ်ယူႇတႃႇသေႇ။ လိူၼ်သီႇမူၼ်း ၼိုင်ႈပီမီးၼိုင်ႈပွၵ်ႈ မိူဝ်ႈလႂ်ၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ တေပဵၼ်ႁိူၼ်းပဵၼ်ယေး လႆႈပဵၼ်ၶိင်းသထေးၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် မီးလၢၼ်မီးၵေႃႉ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်း။ ယႃႇပေလိုမ်းၶႃႈ လိူၼ်မူၼ်း တီႈႁဝ်းၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ပဵၼ်တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်းၶႃႈ။ မိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉတင်းလၢႆၶႃႈ မိူင်းၵိုင်ၼေႃႈ ပူႇၸေႃႇၵူႈၵႆႇလႆႈ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းတၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ ပူႇၸေႃႇၵူႈၵႆႇလႆႈ တီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပူႇၸေႃႇတီႈၼၼ်ႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 23 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း လိူၼ်သီႇမႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆးၶႃႈဢေႃႈ။ ၸေႇတီႇထၢတ်ႈမျၢတ်ႈ ပီႈပိုင်ႈပီႈဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၶႃႈ။ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး၊ ဢမ်ႇလီတေၸႃႉ ႁႅၵ်ႈထႆၼႃးသွမ်ႈၼႃး၊ ဢမ်ႇလီတေဢွၵ်ႇၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႇၸၢင်း။ မိူဝ်ႈၽုၵ်ႈၶႃႈ ၶွၼ်ၽႂ်ပၢႆးႁွင်ႉၶွၼ် ၶွၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇတေၸႃႉ လူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ။ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇၶၢႆႉ တီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး လွင်ႈၽုၵ်ႇသွမ်း ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇၶႃႈ။ ပဵၼ်ဝၼ်းမႁႃႇသရေႃးၵႃႉ လႆႈဝႅၼ်ၶမ်းမႃးတိုဝ်း ဢူဝ်း ၶႅမ်ႉၼႃႇ ပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ ဢလူဝ်းလူဝ်း မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ တင်းမိူင်းတႆးလႄႈမိူင်းထႆး လႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းလိတ်ႉတႃႇတိတ်ႉထိလူး တေၸႃႉႁဵတ်းႁႆႈႁဵတ်းသူၼ် ႁူတ်းၵိဝ်ႇႁဵတ်းတၢင်းဝႃႈ ဢၢပ်ႇလိူၼ်လုၵ်ႈဢွၼ်ႇဝႃႈ ဢလူဝ်း ၶႅမ်ႉၼႃႇ မိူဝ်ႈၽုၵ်ႈပဵၼ်ဝၼ်းၵုင်ႇယႂ်ႇ လႆႈတေၸႃႉႁဵတ်းႁႅၵ်ႈ တေမီးၵုင်ႇမီးမုၼ်ၵႂႃႇ ဝၼ်းတႃႇမိူဝ်းၼႃႈ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၵေႃႈ ၶႅမ်ႉၼႃႇ။ မိူဝ်ႈၽုၵ်ႈပဵၼ်ဝၼ်းမၼ်ႈဝၼ်းၵိုမ်း ၶိင်ႇတီႈတေတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး 12 မူင်းၵၢင်ဝၼ်း တဵင်ႈတေႃႇပေႃးထိုင်ဝၢႆးမွင်းၶႂၢႆး ၶႅမ်ႉလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၼေႃႈ ၸူမ်းၸွမ်းၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸႃႉလႆႈဢွင်ႇမႅင်ႇၶိုၼ်ႈယႂ်ႇမၢၵ်ႈမီးယဝ်ႉ ၸိူဝ်းၸႃႉတိုၵ်ႉလႆႈမႃးႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃႉၶႆႈၼပ်ႉယမ် ပုၵ်ႈၸေႃႇၵူဝ်းၵႂၢႆႇၵေႃႈ ယႃႇပေၸႂ်လဵၵ်ႉၶေႃးၶူမ် ၶတ်းၸႂ်ၵႂႃႇပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇပုၵ်ႈၸေႃႇၶွင်တႄႉတႄႉမႃး တႆႈဢၵျူဝ်းၼမ်ႉတွၼ်းႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ ၶႅၼ်းတေႃႈပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီတၢင်းမၢၵ်ႈမီးသေလႄႈ လႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵၼ်သေလႄႈ ႁႂ်ႈလႆႈပႂ်ႉႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉ သြႃႇမျွၵ်ႉ ထွၵ်ႇ သြႃႇထွၵ်ႇ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။